ၸိူင်းႁူဝ်ၼႆႉ ၸၢင်ႈမီးပႃးႁၢင်ႈလႄႈသဵင် ဢၼ်ဢမ်ႇၵိုင်ႇတၢၼ်ႇလုၵ်ႈဢွၼ်ႇ။ ၵွပ်ႈၼႆ သင်မီးလွင်ႈဢၼ်လုၵ်ႈဢွၼ်ႇ ထၢင်ႇၽိတ်းထၢင်ႇပိူင်ႈၼႆ ၽူႈယႂ်ႇၵူၼ်းလူင် ထုၵ်ႇလီသပ်းလႅင်းပၼ်။ ၸိူင်းပွတ်းဢွၼ်ႇတႆး ၵေႃႉလီတွၼ်ႈ ၵွပ်ႈၶႂ်ႈပဵၼ်ၸၢႆးၸိူင်း။ ဢေႃႈ မႂ်ႇသုင်ၶႃႈ။ မႂ်ႇသုင် မႂ်ႇသုင်။ ဢေႈ။ ဢေႃႈ ၶႃႈဝႃႈ တၢင်းတႆးၵေႃႉ တွင်ႇၸႂ် ၸုမ်းတႆးၵေႃႉလီၶႃႈဝႃႈၼႆၼႃႇ။ ၸႂ်ႈ ၸႂ်ႈ။ ၶႂ်ႈမႃးယွၼ်းႁဵတ်းၸၢႆးၸိူင်း ၶႃႈသွင်ၵေႃႉၼႆႉၶႃႈဝႃႈၼႃႇ။ ႁႃႉ။ ၶႃႈသွင်ၵေႃႉ ၶႂ်ႈမႃးယွၼ်းႁဵတ်းၸၢႆးၸိူင်းၶႃႈဝႃႈၼႆၼႃႇ။ ၸိူင်းၶႃႈၼႃႇ။ ၸိူင်းယႃႇၵိူတ်ႇၼႆမႃး။ ဢေႃႈ ၶႂ်ႈႁဵတ်းဢၼ်ၼၼ်ႉၵေႃႈလႆႈၶႃႈ၊ မဝ်းတေႃႇမဝ်း မၢႆသီၼၼ်ႉၶႃႈၼႃႇ။ မဝ်းတေႃႇမဝ်း မၢႆသီ။ ဢေႃႈ။ မၵ်ႉလဝ်ႈ တွင်ႇတူဝ် မၵ်ႉလဝ်ႈ။ မၵ်ႉၶႃႈ မၵ်ႉၶႃႈ။ ၶွင်ႁဝ်းႁဵတ်းဝႆႉၼႃႇ ႁဝ်းလႆႈၵိၼ်လဝ်ႈတႄႉၼေႃႈ။ ယႃႇပေမဝ်းၼႃႇ။ ဢဝ်ၼမ်ႉလိပ်းႁဵတ်းဢမ်ႇလႆႈၶႃႈ။ မၼ်းလႆႈၼႄႇ မၼ်းလႆႈၵိၼ်လဝ်ႈတႄႉ ဝႆႉၵမ်းလႆႈမဝ်းတႄႉၼႃႇ။ ဢေႃႈ ၸၢမ်းလႆႈၵေႃႈၼၼ်ႉၶႃႈၼႃႇၼေႃႈ။ လႆႈၵိၼ် လႆႈၵိၼ် လႆႈၵိၼ်ၼႃႇ။ ၵိၼ်ဢေႃႈ ဢဝ်ဝႃႈၶႃႈ။ ၵေႃႈလႆႈႁဵတ်းၸၢႆးၸိူင်းၼႆဢႃႈ ဢဝ်ဝႃႈၶႃႈ။ ၶႂ်ႈႁဵတ်းတႄႉ ၸၢႆးၸိူင်းၼႃႇ။ ႁဵတ်းတႄႉဢေႃႈ။ ပဵၼ်လႆႈဢႃႈ။ ၵေႃႈၵိၼ်ဢဝ်လႆႈ ပဵၼ်လႆႈ ပဵၼ်လႆႈဢႃႈ။ ပေႃးဝႃႈၶႂ်ႈႁဵတ်းပဵၼ်လႆႈၵေႃႈ လႆႈၵိၼ်ၵေႃႈ ၵေႃႈဢဝ်ယဝ်ႉဝႆႉဢႃႈ။ ယဝ်ႉၼေႃႈ။ ဢဝ်ၵေႃႈဝႆႉလႄႈ။ ဢဝ်ၵေႃႈဝႆႉဢႃႈ။ မႅၼ်ႈၼၼ်ႉၼႃႇ ႁဝ်းၵေႃႈ ပေႃးၼွၵ်ႈၼႆႉၼႃႇ ႁဝ်းၵေႃႈ တေဢဝ်ၵွင်ႈၽၢႆႇ ႁဝ်းမႃးမူတ်းဢဝ်ၼႃႇ ႁဝ်းဢဝ် တေမႃးပေႃႉၸိူင်းဢဝ်ၼႃႇ။ ဢေႃႈ မႅၼ်ႈၼေႃႈ။ ဢေႃႈ မႅၼ်ႈၼေႃႈ မႅၼ်ႈၼေႃႈ ၶႃႈ။ ဢဝ် ပႃး ပႃး။ ဢေႃႈ ၵမ်းၼႆႉ ႁႃၵိၼ်ၼႆႉၵမ်း။ ဢေႃႈ မႃးသၢင်ႈထၢၼ်ႇတၢင်းၵေႃႈ တေယၢပ်ႇ ဢဝ်မႃးသၢင်ႈထၢၼ်ႇတၢင်း။ ဢေႃႈ ဢေႃႈ လႆႈၶႃႈ။ ၶိုၼ်ႈလဝ်ႈ ၶိုၼ်ႈလဝ်ႈ ၼႆႉ မၼ်းၵူတ်းၵူတ်းၶွင်ၵူၺ်းၼႃႇ ၵဝ်တႅမ်ႈမႃးၼႃႇ။ ႁဵတ်းၼႆၼႆႉ ၵမ်းၼႆႉ ယႃႇၽိုင်ႈယိပ်းတွင်းၼေႃႈ။ ပေႃးဝႃႈၶိုၼ်ႈလေႃႇၵၼ်ၼေႃႈ မႂ်ႇသုင်ၼႆ ၵိၼ်ၵွၵ်းၵွၵ်း။ ဢေႃႈ ပေႃးဝႃႈၶိုၼ်ႈၵိၼ်ၼေႃႈၼႆၵေႃႈ သၢဝ်တေထၢမ်မၼ်းၼႆဝႃႈ ႁေး မိူဝ်ႈဝႃးၼႆႉ ဝႃႈၵၢၼ်ႁဵတ်းၵၢၼ်တီႈလႂ် ၵမ်းၼႆႉ မၼ်းၼႆႉၵေႃႈတေဝႃႈ မိူဝ်ႈဝႃးၼႆႉ ႁႃး ၼမ်ႉၼႆႉၵေႃႈ ၵၢၼ်ဢႃႈ ၾူၼ်တူၵ်းတင်းဝၼ်းၼႃႇ သၢဝ်ၼႆႉ မၼ်းၼႆႉၵေႃႈလႅဝ်းၼႃႇ။ ယဝ်ႉၵေႃႈ ၵမ်းၼၼ်ႉ ၶိုၼ်ႈၵေႃႈ ဢုပ်ႇၵၼ်ၵႂႃႇ ၼင်ႇၵႃႈၶိုၼ်ႈဢုပ်ႇဢေႈ။ ပိူၼ်ႈၼႃႇ လဝ်ႈၼႆႉ ၶိုၼ်ႈတေလႆႈၵိၼ်ၵွၵ်းၵွၵ်းၵွၵ်းယဝ်ႉၼႃႇ။ ၽူင်မဝ်းတႄႉၼၼ်ႉၼႃႇ ႁဝ်းၽူင်မဝ်းတႄႉၼၼ်ႉၼႃႇ ႁဝ်းၵေႃႈ ႁဝ်းၵေႃႈ ၸိူင်ႉမဝ်းတေႃႇမဝ်းၼႆႉ ႁဝ်းၵိၼ်လဝ်ႈတႄႉၵေႃႈ ႁဝ်းတေလႆႈမဝ်းတႄႉၼႃႇ ၵူၺ်းၼေႃႈ။ ဢဝ် ၼိုင်ႈ သွင် သၢမ် ဢႅၵ်ႉသျိၼ်ႇ။ ယဝ်ႉ မႂ်ႇသုင်။ သၢမ် မိူဝ်ႈဝႃးၼႆႉ ႁဵတ်းၵၢၼ်ၵၼ်လႄႈၼႆႉ။ ၶတ်း ပႆႇၸႂ်ႈ ပႆႇၸႂ်ႈ။ ဢႃႇႁႃႉ ၵမ်းၼႆႉ ၶတ်း ပိူၼ်ႈဝႃႈၶတ်းၼႆၵေႃႈ ၶိုၼ်းၵမ်းလဵဝ်ဢႃႈ ၼုမ်ႇ ပေႃးဝႃႈၶတ်းၼႆ မၼ်းပွင်ႇဝႃႈ မၼ်းၶတ်းဢဝ်ၼၼ်ႉၼႃႇ ၶတ်းၵၼ်ၼၼ်ႉၼႃႇ။ ဢေႃႈ ပေႃးဝႃႈႁဝ်းဝႃႈမႂ်ႇသုင်ၼႆ မၼ်းတေပႆႇၸႂ်ႈ ၵမ်းပိူၼ်ႈလႃႇႁူႁဝ်းမႃးၼႃႇ ပိူၼ်ႈဝႃႈမႂ်ႇသုင်ၼႂ်းၾဵတ်ႉသ်ပုၵ်ႉ ၽႂ်မႂ်ႇသုင်လႃႇႁူၼႃႇ ၵမ်းၼႆႉ လူဝ်ႇလႆႈဝႃႈ တူၵ်းတႅမ်ႇၼႆၼႃႇ ၵေႃႈတွၵ်ႇၵွၵ်ႇၵၼ်ၼႃႇ။ ဢဝ်မႂ်ႇ ဢဝ်မႂ်ႇ မႂ်ႇ ဢၼ်မိူဝ်ႈၵႆႈပႆႇတႃႉ။ ဢဝ်မႂ်ႇ။ ၵူၼ်းထွင်ႇလူင်ၵေႃႈ ထွင်ႇလီလီၼႃႇ။ ၵူၼ်းပေႃးဢွင်ႇ ၵူၼ်းပေႃးဢွင်ႇၼေႃႈ ၽွင်ႈမႃးၼေႃႈ ၽွင်ႈမႃးၼေႃႈ။ ၵမ်း ၵမ်း ယႃႇၽူမ်ႈၵိၼ်ၽၵ်းၵပ်း ယႃႇၽူမ်ႈၵိၼ်ၽၵ်းၵပ်း။ ဢေႃႈ ယႃႇၽူမ်ႈၵိၼ်ၽၵ်းၵပ်း။ ၵမ်း ပေႃးႁဝ်းပေႃးယဝ်ႉ ၵူၼ်းထၢႆႇ ၵူၼ်းထွင်ႇလူင် လႆႈၵိၼ်ယဝ်ႉ ၶိုၼ်းၵိၼ်မူတ်းယဝ်ႉ။ ဢဝ်ၽွင်ႈၼႃႇ။ ဢေႃႈ ၼိုင်ႈ သွင် သၢမ် ဢႅၵ်ႉသျိၼ်ႇ။ တူၵ်းတႅမ်ႇ။ မိူဝ်ႈၼႆႉ ႁတ်းထၢမ်တႄႉသြႃႇ ၵႂႃႇႁဵတ်းၵၢၼ်ၵၼ်လႄႈၼႆႉ မိူဝ်ႈၼႆႉ။ ၶတ်း မၼ်းပႆႇၸႂ်ႈလႄႈ ၼႃႈၶိူဝ်းပႆႇၸႂ်ႈ ၼႃႈၶိူဝ်းၼႆႉပႆႇၸႂ်ႈ။ ဢဝ်ထႅင်ႈ ဢဝ်ထႅင်ႈ မႂ်ႇ ဢဝ်မႂ်ႇ မႂ်ႇ ဢၼ်ၼၼ်ႉပႆႇတၵ်း ပႆႇတၵ်း။ ဢၼ်မိူဝ်ႈၵႆႈၼႆႉ ဝႃႈပႅတ်ႈၼႃႇ။ ဢဝ်မႂ်ႇ ဢဝ်မႂ်ႇ မၼ်းပဵၼ်လႆႈလႄႈ။ တီႈတႄႉၼႆႉ ၵမ်းလဵဝ်ၵေႃႈ မၼ်းတၼ်းလႆႈဢႃႈၼႃႇ။ ၼိုင်ႈ သွင် သၢမ် ဢႅၵ်ႉသျိၼ်ႇ။ တူၵ်းတႅမ်ႇ။ မိူဝ်ႈဝႃးၼႆႉ သႃႇ ယႃႇၵႃႈ မၼ်းမႃးပႆႇၸႂ်ႈ မၼ်းမႃးပႆႇၸႂ်ႈ မၼ်းၼၼ်ႉ ၵိၼ်သဵင်ႈလႄႈ။ ဢဝ်မႂ်ႇ ဢဝ်မႂ်ႇ မၼ်းၼၼ်ႉ ၵိၼ်သဵင်ႈလႄႈ တေလႆႈၵိၼ်သဵင်ႈသဵင်ႈလႄႈ။ ဢၼ်မိူဝ်ႈၵႆႈၼႆႉပႆႇလႄႈ ဢၼ်မိူဝ်ႈၵႆႈပႆႇလႄႈ မၼ်းပႆႇလႄႈ ၼိုင်ႈ သွင် သၢမ် တူၵ်းတႅမ်ႇ။ တူၵ်းတႅမ်ႇ ၵူၼ်းထၢႆႇ ၸိူင်ႉဝႃႈထၢႆႇဝႃႈ ဢေႃႈ မၼ်းပႆႇလႄႈ ဢဝ်မႂ်ႇ ဢဝ်မႂ်ႇ မိူဝ်ႈၵႆႈယူႇဝႃႈ မၼ်းပႆႇလႆႈထၢႆႇၼႆၵေႃႈ ၵွင်ႈလိုမ်းထၢမ်မၼ်းၼၼ်ႉၼႃႇ ဢဝ်မႂ်ႇ ဢဝ်ပႆႇၸႂ်ႈၵေႃႈ ဢဝ်မႂ်ႇ ဢဝ်မႂ်ႇ ဢဝ် ၼိုင်ႈ သွင် သၢမ် ဢႅၵ်ႉသျိၼ်ႇ။ ယဝ်ႉ တူၵ်းတႅမ်ႇ။ မိူဝ်ႈဝႃးၼႆႉ ထၢမ်ၵၼ်ၼႃႇ ပႆႇႁဵတ်းၵၢၼ်ၵၼ်လႄႈ မိူဝ်ႈဝႃးၼႆႉ ပႆႇၵၢၼ်ဝႃႈ ၾူၼ်တူၵ်းၼႃႇ ၸႂ်ႈယဝ်ႉၼႆႉ ၵၼ်ဢဝ်ၼႃႇ မၼ်းပႆႇလႆႈလႄႈ ပေႃးၶႂ်ႈလၢတ်ႈၵႂၢမ်း ယႃႇၶႂ်ႈယႃႇလၢတ်ႈ မိူဝ်ႈလဵဝ်ၵၼ်လူး ဢဝ်မႂ်ႇ ဢဝ်မႂ်ႇ မႂ်ႇ မႂ်ႇ မၼ်းၸႂ်ႈလႆႈ ဢဝ်ၸႂ်ႈလႆႈၶႃႈၼႃႇ ဝႃႈၸိူင်ႉၼၼ် ႁဝ်းဝႃႈမိူဝ်ႈၵႆႈၼၼ်ႉၼႃႇ ၶိုဝ်းဝႃႈ ၶိုဝ်းယႃႇပေလၢတ်ႈၵႂၢမ်း မိူဝ်ႈလဵဝ်ၵၼ်လူး မၼ်းလႆႈ မၼ်းလႆႈ ဢဝ် ၼိုင်ႈ သွင် သၢမ် ဢႅၵ်ႉသျိၼ်ႇ။ ယဝ်ႉ ယဝ်ႉ တူၵ်းတႅမ်ႇ။ ဝႃႈၼႃႇ ထၢမ်တႄႉ ႁႃႁဵတ်းၵၢၼ်တီႈလႂ်ၵေႃႈ ႁႃႉ မၼ်းပဵၼ်လႆႈ တီႈၵိၼ် မိူၼ်ၵူၼ်းမဝ်းလႄႈ ဝႆႉတူဝ်တင်ႈသိုဝ်ႈသိုဝ်ႈ။ ၼႆႉၶႃႈၼႆႉ တေလႆႈဝႆႉ ႁဝ်းၸင်ႇဝႃႈ ပႆႇမဝ်းၼၼ်ႉၼႃႇ။ ဢဝ်မႂ်ႇ မႂ်ႇ ပေႃးသဵင်ၵဝ်ႇၼၼ်ႉ သဵင်ၵဝ်ႇၼေႃႈ။ ၵေႃႈ သိုဝ်ႉမႃးတင်းၵဝ်ႇဝႃႈၼႆႉ။ ဝႆႉတူဝ်သိုဝ်ႈသိုဝ်ႈၼႆႉလႄႈၶႃႈၼေႃႈ။ သိုဝ်ႉမႃးတင်းၵဝ်ႇဝႃႈၼႆႉ။ ၵေႃႈမႂ်ႇၵေႃႈ ႁဝ်းတေလႆႈၶဵၼ်ႁႂ်ႈၼေႃႈ။ ၵေႃႈ ၶိုၼ်းတေၸၢႆႇၵၢၼ် ၶိုၼ်းတေၸၢႆႇၸိူင်ႉႁိုဝ်။ မႂ်ႇသႂ်ႇၶႃႈ ၼေႃႈ ၼေႃႈ ၼေႃႈ။ မၼ်းၸႂ်ႈလႄႈၼႆႉ ဢေႃႈ ၸႂ်ႈလႄႈ ၸမ်လႆႈၼႃႇ ဢဝ်ဢၼ်ၼၼ်ႉ မၼ်းၶႅမ်ႉၼေႃႈ ၼေႃႈ မၼ်းမိူၼ်ၼႆႉၼေႃႈ ၵမ်းၶိုၼ်းႁဵတ်းတူၺ်းၼႆႉၼႃႇ။ မူႇၼႃႇ ငွၵ်ႈတူၺ်းၼႆႉၼႃႇ။ ဢဝ်ၼႃႇ ဢဝ် ႁိုဝ် ၸဵမ်တၢင်းၼႆႉၵေႃႈ မႅၼ်ႈဢဝ်ႁႂ်ႈၼေႃႈ။ ႁိုဝ် ဝႆႉပၼ် ပဵၼ်ႁႂ်ႈၶႃသွင်ၵေႃႉၼႆႉႁဵတ်းၼႄ။ ဢေႃႈ လႃႈ လႃႈ လႃႈ။ ၵေႃႈသဵင်ပဵၼ်တဝ်ႈၼႆႉ လႆႈႁဵတ်းၼႄၼႃႇ။ ပဵၼ်တဵမ်ၶႃႈၼေႃႈ။ ၵေႃႈႁဵတ်းၼႄၵေႃႈ မႃး မႃး တူၺ်းဝႆႉၼႃႇ တူၺ်းဝႆႉၼႃႇ။ တူၺ်းလီလီၼႃႇ တူၺ်းၵူၼ်းမေႃလီလီၼႃႇ။ ၼႆႉ ၵူၼ်းမေႃတႄႉတႄႉၼႃႇ ၵူၼ်းမေႃတႄႉတႄႉၼႃႇ ၼိုင်ႈ သွင် သၢမ် သုတ်း။ ၼႆႉ ဢၼ်ၼႆႉ ၶိုဝ်းႁဵတ်းၼႄလႆႈၵေႃႈ ပႆႇၸႂ်ႈၵွၼ်ႇၼႃႇ ၶိုဝ်းဝႃႈမၢႆသုင်ၼႆႉၼႃႇ တေဝႃႈတူၵ်းၵႄႇမႃး ၶိုဝ်းႁဵတ်းၼႄလႆႈၵမ်း ႁဵတ်းၼႄလႆႈၵမ်းၼေႃႈ။ ႁဵတ်းၼႄလႆႈၵမ်း။ မၼ်းပဵၼ်ၽၵ်းၵပ်း မၼ်းၸပ်းသုတ်းၶႆႇၵေႃႈယဝ်ႉ ၵိၼ်ၵူႈၵေႃႉ ႁဵတ်းၼႄ ႁဵတ်းၼႄ တူၺ်းဝႆႉလီလီ တူၺ်း ၵမ်းလူဝ်ႇ တူၵ်းၵႄႇ တူၵ်းၵႄႇ ၸွင်ႇပေႃးမေႃ ၸွင်ႇပေႃးမေႃ။ မေႃၶႃႈ မေႃၶႃႈ မေႃၶႃႈ။ ပႆႇၵမ်း ပႆႇၵမ်းလႄႈ ႁၼ်လီၶႃႈလႃႈ ၵူၼ်းၼႆႉ ၵိၼ်လႆႈ ႁဵတ်းၼႄၵမ်း ႁဵတ်းၼႄၵမ်း ႁဵတ်းၼႄၵမ်း။ ၵူၼ်းၼႆႉ ၵူၼ်းၼႆႉ ၵူၼ်းၵေႃႉၶႃႈ ၵူၼ်းၼႆႉၼေႃႈ။ ပႆႇတၢင်းၼမ်လီလီ မၼ်းၼႃႇ ပႆႇလီလီ ပႆႇလီလီ တူၺ်းမိုဝ်းၶႃႈၼေႃႈ တူၺ်းမိုဝ်းၶႃႈၼေႃႈ တူၺ်းမိုဝ်းၶႃႈလီလီ တူၺ်းၼႃႈၶႃႈပႃး။ ၼိုင်ႈ သွင် သၢမ် ႁဵတ်းၼႄၶႃႈ။ ၸႃႉတူၺ်းၼေႃႈ။ ၼိုင်ႈ သွင် သၢမ် တူၵ်းၵႄႇ။ ဢေႃႈ ၸႃႉ မၼ်းၸႃႉ မၼ်းၸႂ်ႈ ၶႃႈႁဵတ်းၼႄလႆႈၸႂ်ႈ ၵူၺ်းၼႃႇ တူၺ်းၶိုၼ်းၼႆႉ လႆႈတီႈၵူႈပႆႇမေႃ ႁဵတ်း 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 ႁဵတ်းၼႄ တူၺ်းဝႆႉလီလီ ပေႃးသွၼ်ၼႆႉ တီႈတႄႉ ပိူၼ်ႈလႆႈသွၼ်လၢႆပွၵ်ႈၼႃႇ။ ၸယူႇ ၵူႈငၢၼ်းမူတ်းလႄႈမႃး။ ပဵၼ်ႁႃႉ တီႈတႄႉ ႁဵတ်းၼႄၵၼ်တူၺ်းလႄႈ။ ၼိုင်ႈ တူၵ်း ၵႅမ်ႈ။ ဢေႃႈ ပႆႇႁႃႉ ပႆႇဝႃႈတူၵ်း တူၵ်း တူၵ်းၵႅမ်ႈ။ ၼႆႉ တူၺ်းၼႃႈၶႃ တူၺ်းၼႃႈၶႃ ပိူၼ်ႈႁဵတ်းၼႆ ပိူၼ်ႈႁဵတ်းၼႆ။ ႁဵတ်း ႁဵတ်း ႁဵတ်းၼႄသဵင်ႈသဵင်ႈ ႁဵတ်း ၸဝ်ႈလႄႈ ႁဵတ်းၼႄသဵင်ႈသဵင်ႈ ႁဵတ်းၼႄၶႃႈ။ မႃး မႃး ႁဵတ်းၼႄၼႃႇ။ ႁႄႈလူဝ်ႇ ႁႂ်ႈမႆႈယၢပ်ႇၵၼ်ၼႆႉ ႁဵတ်းသဵင်ႈသဵင်ႈ။ ဢဝ် တူၺ်းလီလီၼႃႇ တူၺ်းလီလီၼႃႇ သဵင်တဝ်ႈဢဝ်ၶႃ ႁဵတ်းၼႄၼႆႉၼႃႇ။ ဢေႃႈ ၸႂ်ႈယူႇ ၸႂ်ႈယူႇၼႄႇ ၵိုတ်းပႆႇလႆႈ မႃးၵေႃႈ မၼ်း ၸႂ်ႈၵေႃႈလႆႈ ၸႂ်ႈၵေႃႈလႆႈ။ ၼိုင်ႈ သွင် သၢမ်။ ႁိူဝ်ႉ ၵေႃႈပႆႇလႆႈဝႃႈၼႃႇ တူၵ်းၵႅမ်ႈ။ ဢေႃႈ မေႃၶႃႈ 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 လႄႈၵေႃႈ ဢဝ်ၶႃႈၼေႃႈ။ ၸဵဝ်းၶႃႈလႃႈ ၸဵဝ်းၼႃႇ။ ၵႂႃႇမႃးတႄႉ ၵႂႃႇမႃးတႄႉ ၸဝ်ႈဢွၼ်ၵၼ် ၸဝ်ႈဢွၼ်ၵၼ် လႆႈသိုဝ်ႉၶႃႈ လႆႈသိုဝ်ႉၵူၺ်း သိုဝ်ႉၶိုၼ်း ပဵၼ်ၸၢႆးၸိူင်းလႄႈ တေႁႂ်ႈလၢတ်ႈလႆႈၵမ်းၼႆႉ ၵႂႃႇမႃး ၵႂႃႇမႃး တီႈ တီႈ ၵမ်း မၢၵ်ႇၶၼ် ၵႂႃႇမႃး တီႈၵူၺ်း တီႈၵူၺ်း မႃးလႆႈၶဵၼ်ၵၼ် တၢင်းၼၼ်ႉၼႃႇ ၶႂ်ႈသတ်းၵၼ်ၵႂႃႇၼၼ်ႉၼႃႇ။ မၼ်းၸႂ်ႈၼႃႇ တီႈတႄႉၼႃႇ မၼ်းတၢင်ႇ မၼ်းတၢင်ႇယိုင်ႈမၼ်းလႆႈ ဢေႃႈ ပေႃးၼၼ်ႉ မၼ်းၸႂ်ႈၼေႃႈ။ တၢင်ႇၼၼ်ႉ ၶႂ်ႈၸႂ်ႈဝႃႈ ၵေႃႈ တူၺ်းလီၼႃႇ ၵေႃႈ တွင်းဝႆႉ တွင်းဝႆႉလီလီ ၶိုဝ်းယႃႇပေႁဵတ်းႁႅင်းၵူၼ်းမဝ်းလူး ၼင်ႈသိုဝ်ႈသိုဝ်ႈ။ ၼႆႉၵေႃႈၼေႃႈ ၽွမ်ႉမႃး ၼိုင်ႈ သွင် သၢမ် ဢႅၵ်ႉသျိၼ်ႇ။ တူၵ်းၸႅင်ႈ။ လႃႈ ၸႅင်ႈလႃႈၶႃႈ။ သမ်ႉမႃးလၢတ်ႈတေႃႇႁဝ်းလႃႇ။ ၶိုၼ်းလူဝ်ႇလၢတ်ႈတေႃႇႁဝ်း။ ၶႃႈ မႄႈလၢတ်ႈ ပႆႇလႄႈ ပႆႇလႄႈ ၼေႃႈ။ သၢႆလႄႈၵေႃႈ ၶႂ်ႈပႆႇၼႆႉ ပွတ်းပွတ်း ၼႆႉ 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 ၶႂ်ႈတဵမ်ၼႆႉ။ လႃႈ ၼေႃႈ ဢဝ်မႃး ဢဝ် ၶိုၼ်းလႆႈဢုပ်ႇၵၼ်ၼေႃႈ ၸင်ႇမႃးဢုပ်ႇႁဝ်းၼႃႇ။ ၼိုင်ႈ သွင် သၢမ် ဢႅၵ်ႉသျိၼ်ႇ။ တူၵ်းတဵမ်။ မူတ်း မူတ်း မူတ်း။ လႄႈ မိူဝ်ႈဝႃး သႃႇႁဵတ်းၵၢၼ်လီလႆႈ။ မၼ်းၸႂ်ႈလႄႈ ၶိုဝ်းမိူၼ်ၵူၼ်းမဝ်းလွင်ႈၼႃႇ။ တဝ်ႈပဝ်ႇဝႆႉ ၶွင်မၼ်းတေလႆႈၼႃႇ တဝ်ႈပဝ်ႇသွင်ဢၼ်ၼၼ်ႉ ဢဝ်ထိုင်လူင်းၵႂႃႇ တႆးပုၼ်ႉၵႂႃႇၼႃႇ။ ၵွင်ႈသဵင်ဢဝ်ၼႆႉ ထိုင်လူင်းဝႆႉ ၸွမ်းၼႆႉ။ ၶႃႈ ၶႃႈ။ ၵဵပ်းၶႃႈဢေႃႈၶႃႈ။ ဢဝ်မႂ်ႇ ဢဝ်မႂ်ႇ ၵမ်းၼႆႉ ဢဝ်လႆႈ ဢဝ်တီႈတီႈ ဢဝ်တီႈတီႈ ၵမ်းၼႆႉ ဢဝ်တီႈတီႈ ၶိုဝ်းယႃႇပေႁဵတ်းၵူၼ်းမဝ်းလူး ၶိုဝ်းယႃႇပေ ၶိုဝ်းယႃႇပေႁဵတ်းႁၢင်ႈမဝ်းလူး။ ၵေႃႈၶိုဝ်းၼႆႉ ပေႃးၵႂႃႇ ၶိုဝ်းယႃႇပေႁဵတ်းမိူၼ်ႁၢင်ႈၵူၼ်းမဝ်းလူး ၵမ်းၼႆႉၼေႃႈ။ ၶႃႈ ၵမ်းၼႆႉ ဢဝ် ၼိုင်ႈ သွင် သၢမ် ဢႅၵ်ႉသျိၼ်ႇ။ ယုၵ်ႉ တူၵ်းတႅမ်ႈတႅမ်ႈ။ ပႆႇပႃးမိုဝ်းၵၼ်ၼႃႇ။ ဢဝ်လႃႈ ၸိူင်ႉၼၼ် တူၵ်းတႅမ်ႈ ၼႆႉၵႂႃႇ။ မိူဝ်ႈဝႃး လႃႈႁဵတ်းၵၢၼ်လီလႄႈၼႃႇ။ ႁႃႉ ၼႃႈမၼ်းပႆႇမိူၼ် ႁဵတ်းၶႅင်ႇ ၶိုၵ်ႉၵႂႃႇႁဵတ်းၼႆ ၶိုၵ်ႉၵႂႃႇႁဵတ်းၼႆ ၶၢႆဝႃႈ။ ၼႆႉ မၼ်းႁဵတ်းၸႂ်ၸိူင်ႉၼႆၵေႃႈလီၼႆႉ။ ယၢပ်ႇတႄႉ ႁဵတ်းၼႆ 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 ဢဝ်ပိူဝ်ႇမူတ်းဢဝ် ႁဵတ်းၼႆၼႆႉ။ တူၺ်းဝႆႉလီလီလူး ၶိုဝ်းယႃႇပေ ၶိုဝ်းယႃႇပေ ႁဵတ်းလူႉတီႈလူးၼေႃႈ ၸိူင်ႉၼႆ။ ၼိုင်ႈ သွင် သၢမ်။ ၵေႃႈတူၵ်းယၢင်ႇ ၵေႃႈတူၵ်းသုင်ၶွင်ၸဵပ်း တူၵ်းယၢင်ႇ။ ဢေႃႈ ႁူဝ်ၶႃႈ ႁူဝ်ၶႃႈ မၼ်းတေ တွင်း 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 တွင်းၶႃႈ။ ၵမ်းၼႆႉ တေႁဵတ်းလႆႈတီႈတဵင်ႈႁိုဝ်။ တႄႉတႄႉ ၶႃႈ မႃး မႃး ထွမ်ႇလူး။ တွင်း တွင်းၼႆႉ ႁူႉႁႃႉ လႆႈၶႂ်ႈတွင်းဢႃႈ။ မႃး မႃး တွင်း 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 ႁူႉႁႃႉ လႆႈတွင်း တွင်း ၵိၼ်လဝ်ႈတႄႉၵေႃႈ ယႃႇပေမဝ်းတႄႉလူး။ ဢဝ်တႄႉၵေႃႈ တွင်း တွင်းၼႃႇ ဢဝ်ႁႂ်ႈလႆႈၵမ်းၼႆႉ။ ဢဝ်တႄႉၵေႃႈ တွင်း ဢဝ်ႁႂ်ႈလႆႈၵမ်းၼႆႉၼႃႇ။ ၶႃႈ။ ဢဝ်လူဝ်ႇ ၸႅမ်ႈၼေႃႈ။ ဢဝ် ၼိုင်ႈ သွင် သၢမ် ဢႅၵ်ႉသျိၼ်ႇ။ ယုၵ်ႉ တူၵ်းတႅမ်ႈ။ ၼိုင်ႈ သွင် သၢမ် တူၵ်းတႅမ်ႈ။ ၶတ်း တူၵ်းတႅမ်ႈ။ ၶတ်း ဢႅၵ်ႉသျိၼ်ႇ။ တူၵ်းတႅမ်ႈ။ ၶတ်း ဢႅၵ်ႉသျိၼ်ႇ။ တူၵ်းတႅမ်ႈ။ ၶတ်း ဢႅၵ်ႉသျိၼ်ႇ။ တူၵ်းတႅမ်ႈ။ ႁဵတ်းၼႆ ႁဵတ်းၼႆ ႁဵတ်းၼႆ။ ဢႅၵ်ႉသျိၼ်ႇ။ တူၵ်းတႅမ်ႈ။ ဢႅၵ်ႉသျိၼ်ႇ။ တူၵ်းတႅမ်ႈ။ ဢႅၵ်ႉသျိၼ်ႇ။ တူၵ်းတႅမ်ႈ။ ၶႄႈၼၼ်ႉဝႆႉ ဢဝ်ႁႂ်ႈလႆႈလႆႈၵၼ်ၼႃႇ။ ၼိုင်ႈ သွင် သၢမ် ဢႅၵ်ႉသျိၼ်ႇ။ တူၵ်းတႅမ်ႈ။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  ဢႃးလူဝ်း ၵဝ်တိုၵ်ႉၸႂ်တိုၵ်ႉၶူဝ်းလီၼႃႇ ၶိုၵ်ႉဢႃႈ သွၼ်ၶႃႈၼႆႉလူး ဢႃး သွၼ်ႁႂ်ႈၵမ်း ႁႂ်ႈၵမ်း သွၼ်ႁႂ်ႈၵမ်းၼႆႉ ဢမ်ႇလႆႈၵေႃႈ ဢမ်ႇလႆႈႁိုဝ် ပႃး ၵႂႃႇႁဵတ်းၼႆၶႃႈ ၵႂႃႇႁဵတ်းၼႆၶႃႈ ထႅင်ႈၵမ်း ၵႂႃႇႁဵတ်းၼႆႁႂ်ႈလႆႈလႆႈႁႄႉ။ ဢေႃႈ မၼ်းပွတ်းၸိူင်ႉၼိုင်ႈ ပွတ်းႁႂ်ႈၶၼ်သေၶၼ်ၵေႃႈ ၵႂႃႇ ႁဵတ်းၼႆလႄႈလႄႈ။ ယုၵ်ႉလႄႈ။ ယႃႇၼႃႇ။ ၶိုၵ်ႉသူ ၶိုၵ်ႉသူဝႃႈ။ ဢူဝ်း ဢီႈႁိုဝ်ၼႆႉဢႃႈ ပေႃးၸိူင်ႉၵၼ်ၼႆၵေႃႈ ပေႃးလီၼွၼ်းယဵတ်ႇသဵင်ႈၼႆႉဢႃႈ။ ၸိူင်ႉပေႃးၸိူင်ႉၵၼ်ၼႆၵေႃႈ ပေႃးၼွၼ်းယဵတ်ႇသဵင်ႈၼႆႉဢႃႈ။ မိူဝ်ႈတေၵၢၼ်ၶိုၼ်ႈႁႅင်းလိူဝ်ၼႆႉၼႃႇ။ ႁႃႉ ပိူၼ်ႈဝႃႈ ၵူၼ်းၵိၼ်လဝ်ႈတူၵ်းတႅမ်ႇ ယူႇၼႂ်းၼႆႉ မၼ်းတူၵ်းသုင်ၼႆႉၼႃႇ။ ပေႃးယူႇၼႂ်းၼႆႉ တူၵ်းသုင်ၼႆႉၵေႃႈ တူၺ်းလူး ၵူၼ်းၼႆႉ ႁၢမ်ႈႁဵတ်းၼႆႉ ႁဵတ်းၼႆႉ ႁၢမ်ႈႁဵတ်း ၶႂ်ႈပဵၼ်ၸၢႆးၸိူင်းမႃး ႁဵတ်းၼႆႉ။ ဢေႃႈ ၶဝ်မႃးၵမ်ႇၽႃႇပၼ်ၼႃႇ ၶဝ်မႃးၵွပ်ႈသွင်ဝႆႉၼႃႇ။ ၵမ်ႇၽႃႇပၼ်။ ၵွႆၶီႈမၼ်းမူတ်းဢႃႈ။ ၵွႆၶီႈဢဝ်ဢႃႈ။ ၵေႃႈသမ်ႉမႃးၵူဝ်တူၵ်းတႅမ်ႇၼႂ်းၵၢၼ်ၶိုၼ်ႈၼၼ်ႉၼႃႇဝႃႈ။ မၼ်းၼူပေႃႉၸဵင်းပေႃႉၸၢင်ႈဢဝ်ဢႃႈ။ ၶၢႆၵွႆသူလႃႈ ပေႃႉ ဢဝ်မိူဝ်း သွၵ်ႈ။ ၶွပ်ႈၸႂ်ထိုင် လၢၼ်ႉၼမ်ႉမၼ်းယိင်းသႅင်မူၼ်း ပွၵ်ႉ 4 ဝဵင်းလၢႆးၶႃႈ ၸွႆႈထႅမ်ငိုၼ်း တွၼ်ႈတႃႇဢိတ်ႇပပ်ႉယွမ်ႉသီ တွၼ်ႈပၼ်လုၵ်ႈဢွၼ်ႇႁူင်းႁဵၼ်း ပီ 2018 ၶွပ်ႈၸႂ်ယႂ်ႇၼမ်ၶႃႈ။ ၵူၼ်းၶၢႆၼမ်ႉမၼ်းၵႂႃႇလႂ်ၼႆမႃး ၶႃႈဢမ်ႇၶႂ်ႈလႆႈငိုၼ်းဢၼ်ၼႆႉတေႃႈ။ ၵူၼ်းၶၢႆၼမ်ႉမၼ်းၶႃႈဢိူဝ်ႈ။ မီးၵႃႈၼႆႉဢေႃႈ။ ဢိူဝ်ႈ ႁိုဝ်။ တေၵႂႃႇလႃႈ ပျႃး လူဝ်ႇႁၢင်ႈႁႃႉၼႆႉ။ ဢေႃႈ တေၵႂႃႇႁႃႉလႄႈဢေႃႈ။ ၶႂ်ႈလႆႈသင်ၶႃႈလႃႇ။ သူဢမ်ႇၶၢႆသင်လၢႆလၢႆၶႃႈလႃႇ။ ၶၢႆၼမ်ႉမၼ်းမဵဝ်းလဵဝ်ၵူၺ်းၶႃႈဢေႃႈ။ ဢိူဝ်ႈ ႁဝ်းၵေႃႈမႃးသိုဝ်ႉၼမ်ႉမၼ်းမဵဝ်းလဵဝ်ၵူၺ်းလူး။ ၸႂ်ႈႁႃႉ။ လူတ်ႉၶိူင်ႈပျႃးဝႆႉၼႆႉ ၸွင်ႇဝႆးၶႃႈၼႃႇ။ ဝႆးၽႅဝ် ဢူႈ မၢၵ်ႇပၼ်ႇဝႆးၼႃႇ ပေႃးလိမ်ႇႁႅင်းၼႆႉ။ သႂ်ႇၼမ်ႉမၼ်းႁွႆဢဝ်ၶႃႈႁိုဝ်။ လူတ်ႉၶိူင်ႈဢၼ်ၼႆႉ ၽၵ်းၶဵဝ်ၵေႃႈဢမ်ႇၸႂ်ႈ သႂ်ႇၼမ်ႉမၼ်းႁွႆ။ ဢေႃႈ ဢဝ် 95 92။ ဢဝ် 95 လူးဢႃႈ ၸၼ်ႉသုင်ဢိတ်း တေလႆႈဝႆး။ ႁဝ်းၶၢႆ 92 ဝႆႉၶႃႈၼႃႇ။ သူဢမ်ႇတေထၢမ်ႁႃႉ ပေႃးၼၼ်။ သႂ်ႇတႃႇငိုၼ်းႁဵင်ၵႂႃႇ။ ႁဵတ်းႁိုဝ်ၼႆႉ ႁဵင်ႁိုဝ်ၼႆႉ။ ႁဝ်းတေသႂ်ႇ 95 သူဢမ်ႇသႂ်ႇပၼ် 92 သူယွမ်းသၢမ်လႄႈ ႁဝ်းၵေႃႈယွမ်း 300 ၼၼ်ႉၼႃႇ။ ဢေႃႈ ႁဵတ်းၼၼ်ႁႃႉၼႆႉ။ ဢိူဝ်ႈ ႁဝ်းဢၢၼ်းသႂ်ႇ 95 သူသမ်ႉသႂ်ႇ 92 ၵေႃႈလႄႈ ႁဝ်းၵေႃႈပၼ်ၸွမ်းၼင်ႇဢၼ်သူယွၼ်းၼၼ်ႉၼႃႇ။ မဵဝ်းဢၼ်လႄႈ ၸိူင်ႉၼႆၼႆႉ။ ဢေႃႈ မႂ်ႇသုင်ထိုင်ပီႈၼွင်ႉၶဝ်ၵူႈၵေႃႉၶႃႈ။ ၼႆႉပဵၼ်လၢၼ်ႉၶၢႆၼမ်ႉမၼ်းၶွင် ယိင်းသႅင်မူၼ်း ပွၵ်ႉ 4 လၢႆးၶႃႈၼႆၶႃႈဢေႃႈ။ သင်ဝႃႈပီႈၼွင်ႉလၢႆးၶႃႈၶဝ် ၶႂ်ႈပၼ်ဢဵၼ်ပၼ်ႁႅင်းၼႆၵေႃႈ မီးယူႇၼိူဝ်သဵၼ်ႈတၢင်း ဢၼ်တေဢွၵ်ႇၵႂႃႇတၢင်းပၢင်လူင်ၼႆၶႃႈ။ မီးၽၢႆႇတူၵ်းတၢင်း ႁိမ်းလၢၼ်ႉၶၢႆၶဝ်ႈသွႆး ထူဝ်ႇၽူးပႃႈဢွင်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် လႆႈၸႂ်ၸိူင်းပွတ်းဢွၼ်ႇ တႆးၵေႃႉလီႁဝ်းၶႃႈၼႆႉ ပေႃးဝႃႈၼႆၸိုင် ၶဝ်ႈမႃးတီႈ ယူႇထုပ်ႉ တႆးၵေႃႉလီ သျၢၼ်းမူဝ်ႇဝီႇ ၼႆၶႃႈဢေႃႈ။ ယဝ်ႉၵေႃႈ တဵၵ်း သပ်ႉသၶရၢႆႉ တႂ်ႈၼႆႉၶႃႈ။ ဢမ်ႇၼၼ် သင်ၸႂ်ႉဝႆႉလိၵ်ႈထႆးၼႆၵေႃႈ ၵူတ်းတိတ်းတၢမ်းလႆႈၶႃႈ။ တႆးၵေႃႉလီ သျၢၼ်းမူဝ်ႇဝီႇ ယိၼ်းလီႁပ်ႉတွၼ်ႈ။